လီသူးတွင်းမႅင်ႇပၼ် မႄႈပဵၼ်ၸဝ်ႈၼၢင်းသီႇတၵဵတ်ႇ ၵၼ်ၸိုၼ်ႈဢေးၸႂ်ၼႆၼေႃႈ။ ၸွင်ႇဝႃႈ ပွၼ်ႉထိုင်မႃး 12 သိင်ႇႁႃႇ ၼင်ႈသေလပ်းတႃသူးတွင်း တွင်းလွင်းဝေႃႈ ႁွတ်ႈၼႃႈဝူၺ်ႇမႅင်ႇ ပၼ်မႄႈၼၢင်းၸဝ်ႈသဝ်းၸမ် ႁေႃႈတွင်ႉလၢႆးမႂ်ႇ ၸွမ်းၵွပ်ႈႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵဵတ်ႇ ထိင်းဢုပ်ႇလိၼ်ၼႃႈထႆး။ ႁႂ်ႈဢၼ်ဢႃႇယုယၢဝ်း ဢႃႇယုဢသၢၵ်ႈယၢဝ်းသေ ယူႇၸေႇယူႇမေးလူၺ်ႈႁဝ်းၶႃႈ ဢမ်ႇဝႃႈယိူၼ်းလႄႈတၢင်းတႆး ၽႂ်မႃးပိူင်ထွင်ပွင် ပွင်လွင်ႈလီလွင်ႈငၢမ်း မိူဝ်ႈယၢမ်းႁွတ်ႈၶိင်ႇၶႃႈ လိူၼ်မျၢတ်ႈဝၼ်းထီႉ 10 မႃးသွင်ႇၼႆၼေႃႈ။ တူၺ်းၶႃႈလူး ၵူၼ်းတဵမ်တင်းမိူင်း ႁိုဝ်ထိုင်လႃးလႃး ဢွၼ်ၵၼ်ၵျေႃးၸႃး ၼႅတ်ႈႁႅၼ်ပွင် ထွင်ႇႁွတ်ႈၵၼ် ၵူႈၵေႃႉၵူႈၵူၼ်း ၵူႈၸိူဝ်ႉၵူႈၶိူဝ်း ဢမ်ႇႁၢႆဝၢႆး။ ၸဵမ်မၼ်း ပေႃးလွင်ႈတွင်ႇသူႇ ၵူၼ်းမူႇၶပ်ႉၸႅၼ်ႇပိူၵ်ႇ ဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း ပိူဝ်ႈမီးလွင်ႈတၢင်းလႆႈယူႇသေ ပီၼႆႉဝၼ်းငၢႆး ၸၢႆးလႄႈယိင်းလဵၵ်ႉ ဢဵၵ်ႇယႂ်ႇ ၽႂ်ၵေႃႈယေႃးဝႆႈ ဝၢၼ်ႇသႃႇၼႆၼေႃႈ။ ၸဵမ်တီႈတမ်းၼူတ်ႈတႁၢၼ် ႁဵတ်းၵၢၼ်မိုဝ်းဝႆးလႄႈ ၼင်ႈသၢႆႉတၢင်ႇၵႂႃႇ ပႃးထႅင်ႈၶူး ၵူႈၵေႃႉၵူႈၵူၼ်း ႁူမ်ႈမႃးတင်းလုၵ်ႈႁဵၼ်း ၵူႈဝၢၼ်ႈၵူႈၼႃး ၵႅၼ်ႇၼမ်မႃးၼွင်ႉ။ ၸဵမ်တီႈသြႃႇတေႃႇၶမ်း ၸဝ်ႈၶဝ် ၵူႈဝတ်ႉၵူႈၵျွင်းၵျွင်း ၽႂ်ဢမ်ႇၽႂ်ၵေႃႈၼေႃႈ သူးတွင်းတိူင်ႇထိုင် ၸဝ်ႈၼၢင်း ၸဝ်ႈၶမ်း မႄႈၼၢင်းသီႇတၵဵတ်ႇ ထိင်းၼမ်ႉထိင်းလိၼ်ၼႆၼေႃႈ။ ၸဵမ်တီႈၼၢႆးလူင်ဢမ်းၽိူဝ်းၵေႃႈ ဢမ်ႇဝႃႈယိၼ်းယၢၵ်ႈယိၼ်းၶိၼ် ၸီႉၼင်ႇလိူဝ်လူတ်ႉလႃး လႄႇၽႅဝ်ပွႆး။ ၸဵမ်မၼ်းထၢၼ်ႈၽူႈဝႃႈၶဝ်ၵေႃႈ ဢမ်ႇၵျၢၼ်ႇၶၢၼ်ၶႆႈလွႆးလွႆး ၵွႆးလၢတ်ႈၸူးဢထူးၵုင်ႇမုၼ်မႄႈမီးၼမ်ၼႆၼေႃႈ။ ၸဵမ်မၼ်းႁွင်ႈမေႃႁွင်ႈဝၢၼ် ၵေႃႈႁိုဝ်ၶၢင်းၵိုတ်းၼႃႇၶမ်း ၶဝ်ၸဝ်ႈၼႆႉၵေႃႈ ၵျူဝ်းဝႆႉတၢင်းၼိုင်ႈ ၸႂ်ပိုင်ႈၶမ်းမႄႈမီး ၵုင်ႇမုၼ်မျၢတ်ႈၵျေးၸူး။ ၵွပ်ႈဝၼ်းၽုင်ႉၵုင်ႇဢဝ်ႁုင်ယႂ်ႇၼႃႇ ၸဝ်ႈမႄႈဝႃႈ ၸႃႇတိၼႂ်းလုၵ်ႈဢွမ် ထၢတ်ႈလူမ်းၼၼ်ႉ မၼ်းၵႅၼ်ႇၵွႆထူး ၼူၼူယၢမ်းမိူဝ်ႈ ဢၼ်မႄႈၶမ်းၸဝ်ႈ ႁဝ်းၶႂ်ႈယွၼ်းၶမ်းမဵတ်ႉတႃႇ ယႃႇပေပွမ်ၽၼ်းမႆႉမၼ်း တူၼ်ယႂ်ႇၼႃႇ ပဵၼ်ပိူဝ်ႈမီးၼမ်ႉမီးၼွင် ၵၢမ်ႇၶမ်းမဵတ်ႉတႃႇ ၶုၼ်မႄႈၶမ်းၸဝ်ႈ ႁွတ်ႈမႃးထွင်ႇၼႆၼေႃႈ။ ၸၢင်ႈပႆ ၵႆႇဢမ်ႇၸၢင်ႈလိူၼ်ႈ။ ငူးႁၼ်ၶွင်ၵႆႇ ၵႆႇႁၼ်တိၼ်ငူး ငူးလိူမ်ထႃႇၶွၼ်ႉ ယွၼ်ႉပိူဝ်ႈဢိူၼ်ႇလိူၼ် ငူးလိူမ်ပႂ်ႉဢူမ်ၶဵတ်ႇ ႁူဝ်ယဵတ်ႇၵေႃႈႁၢင်ၶူတ်ႉ ငူးလူင်လႆႈၺႃးၶွၼ်ႉ ယွၼ်ႉပိူဝ်ႈထၢင်ႇလႆႈၵိၼ် ငူးလိူမ်ပႂ်ႉဢိုၼ်ၽၢၼ် ၼူၵ်ႉယၢင်ႈဢၢၼ်ႇတီႉပႃ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵၢမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပွၵ်ႈၵႂၢမ်းမႄး ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းၶႃႈလႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ဢေႃးဝႃႇတတြႃး တၢင်းၵျူဝ်းၸႃး ၼင်ႇႁိုဝ်တေဢမ်ႇႁိူင်းၵိူင်း မၢႆမီႈဝၢၼ်ႈမိူင်း ၼင်ႇႁိုဝ်တေဢမ်ႇလႆႈႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး ၵျူဝ်းၸႃးပထၼႃႇ တႃႇယူႇၵႂႃႇၵိၼ်ၵႂႃႇ ႁဵတ်းမႃးႁႃလႆႈ ဢမ်ႇၼင်ႇႁိုဝ် ဢမ်ႇမီးၽႂ်လႂ်ၸွမ်းၶႆႈႁုပ်ႈသိမ်းဢဝ် ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ် ၽူဝ်မေးလုၵ်ႈလၢၼ်ပီႈၼွင်ႉတႆး တေလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ႁူႉၸၵ်းသိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ တၢင်းၵျၢင်ႉလီၵမ်လီ ပိၵ်ႉၸေးဢယေးယႂ်ႇ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇမေႃယိၼ်း မေႃသိုပ်ႇသၢၼ်ပိုၼ်ၽႄ လွင်ႈၽိင်ႈထုင်းတၢင်းႁၢင်ႈလီ ပိၵ်ႉၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵိူတ်ႇပဵၼ်ၵူၼ်း 20 ပီပၢႆ ဢမ်ႇတွၼ်ႈငိၼ်း ၼႂ်းႁွင်ႈ မၢႆၽူင်းၶႃႈ ႁူဝ်ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 19 80 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွႆႈၵၼ်ၼဵၵ်းတိတ်းတၢမ်း ၼင်ႇႁိုဝ်ပီႈၼွင်ႉတႆး တေလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵိုၼ်းငိုၼ်းၵိုၼ်းၶမ်း ၵုသူဝ်ႇငိုၼ်း ၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသႅင်ၽႆး ထွင်ႇပိုင်ႈပၼ် ၵၢမ်ႇၸႃႇတႃႇဝႃႇသၼႃႇ တႃႇတီႈတေယူႇၵႂႃႇၵိၼ်ၵႂႃႇ ၼိူဝ်ၵမ်ႇၽႃႇ ၶႅမ်ႉလီၼႃႇ တႃႇႁႂ်ႈပီႈၼွင်ႉတႆး တေဢမ်ႇလႆႈၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်း ၼႂ်းၶွပ်ႇပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃး တႃႇဝုၼ်ႇပီႈၼွင်ႉတႆး လႆႈတီႈႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်း ဢမ်ႇဝႃႈငိုၼ်းၶမ်းလႄႈ ဢုတ်ႉၸႃႇပိတ်ႉၸေး ၽူဝ်မေးတေထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၵႂႃႇၼႃႈ။ ႁဝ်းၶႃႈၸွႆႈၵၼ်ၶတ်းၸႂ် ဢဝ်သႅင်ၽႆးထွင်ႇပိုင်ႈပၼ် တၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇပီႈၼွင်ႉတႆး တေလႆႈလႅၵ်ႈလၢႆႈပိၼ်ႇလၢႆႈ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ၵျေးၸူးၶႃႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၶႃႈ။ ပၢႆးႁူႉပၢႆးယူႇလီ တၢင်းမၢၵ်ႈမီး တၢင်းမူၼ်ႈတၢင်းပျေႃႇ သႃႇယႃႇသိူဝ်းၸႂ် တူၺ်းမိူဝ်ႈလႂ် ထွမ်ႇမိူဝ်ႈလႂ် ယိၼ်းမိူဝ်ႈလႂ် ၸႂ်တေၸတ်းၸၢင်ႇ တၢင်းလႅင်းပၢင်ႇထွင်ႇပိုင်ႈပၼ်ယဝ်ႉ လႆႈယုမ်ႉလႆႈၶူဝ် တၢင်းလီၵူဝ်ၵေႃႈယၢၼ် တၢင်းၽၢၼ်ၵေႃႈၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈၶွႆႈ တေၸွႆႈႁႂ်ႈပီႈၼွင်ႉတႆး လႆႈယူႇယၢၼ်ၵႆ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ တေတၢင်ႇလွင်ႈလႂ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈလႄႈ တီႈလႆႈပွင်ႇၸႅင်ႈလႅင်းပၼ်ပႃး ထွမ်ႇယိၼ်းတၢင်းၼႆႉဢေႃႈ။ ထွမ်ႇၵူႈဝၼ်းၶႃႈ တိုၵ်ႉထွမ်ႇယူႇ မွတ်ႇၵႂႃႇပႅတ်ႈ ႁၢႆလၢႆပႅတ်ႈဢေႃႈ။ ယူႇတၢင်းၼႆႉ တေၵႂႃႇပုၵ်ႉၸေႃႇတဵၼ်းတီႈလႂ်ၶႃႈ၊ ယူႇတၢင်းၼၼ်ႉ တေပုၵ်ႉၸေႃႇတီႈလႂ် လီၶွင်တႄႉတႄႉဢေႃႈ။ ပွင်ႇၸႅင်ႈလႅင်းလႄႈ ၵပ်းသိုပ်ႇတွင်ႈထၢမ်လႆႈ တီႈမၢႆၽူင်း ၶၢဝ်ႇပွတ်ႇၸေးလေး ပၢၼ်ၵဝ်ႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ တေငဝ်ႈၶဝ်ႈၼႃႇလီႇၵွင်းမွင်းယၢမ်းမႃး ႁူပ်ႉထူပ်းၺႃးၵၼ်ၵေႃႈ တေလႆႈယိၼ်းၵႂၢမ်းတႆး ပိူၼ်ႈႁွင်ႉဝႃႈ ၼႂ်းလင်ႇၵႃႇၵပျႃး တေႃႇလေႃးမၢၵ်ႇပၢဝ်ႉ မႄႈမေႃမူးလေး ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ဢမတပၢႆးမွၼ်း ၸိူဝ်ႉၶိူဝ်းတႆးႁဝ်း တၢင်းမႄႈႁွင်ႈသွၼ်ၶႃႈ လေႃႇမူၼ်းတူၼ်ၸႂ်ပၼ်သေလႄႈ လၢႆးႁႆႈၵွင်ႁႆႈမွင်း ၵႂၢမ်းဢဵၼ်ႁႄႉ ယဝ်ႉၵေႃႈ ပၢႆဢမ်ႇပေႃး လႆႈလေႃႇမူၼ်းတူၼ်ၸႂ်ပၼ် ၼမ်ႉၵႂၢမ်း ၵႂၢမ်းပုၵ်ႈၼႆႉ မွင်ပၢၼ်ၵေႃႈ ႁွင်ႉၵၼ်ဝႃႈ လုၵ်ႈမႄႈမၢႆႈ၊ မွင်ပၢၼ်ၵေႃႈ ႁွင်ႉၵၼ်ဝႃႈ ယိင်းၽၢၼ်ပေႃႈ၊ ႁွင်ႉလႆႈတင်းသွင်မဵဝ်း ၵွပ်ႈပိူဝ်ႈ ဢထိပ်ႉပႄႇ တီႈပွင်ႇမၼ်း ဢၼ်လဵဝ်ၵၼ်။ မႄႈထဝ်ႈၼၢင်းၼၢင်းၵေႃႈႁွင်ႉ၊ မႄႈထဝ်ႈသႅင်လိုၼ်းၶမ်းၵေႃႈႁွင်ႉ ပဵၼ်ၼင်ႇၼႆၶႃႈ။ ၵႂၢမ်းပုၵ်ႈၼႆႉ ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ ပေႃးထိုင်လိူၼ်ႁူၺ်ႇတီႈပႅတ်ႇ ၼႂ်းမိူင်းထႆး ပဵၼ်လိူၼ်သိင်ႁႃၼႆၵေႃႈ တႃႇဝုၼ်ႇပုၼ်ႈၽွၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၸႃႉ တႃႇတီႈတေလႆႈၶုၵ်းၶူၼ်ႉဝူၼ်ႉထိုင် ၵုင်ႇမုၼ် ၽူႈပဵၼ်မႄႈၸဝ်ႈၵျေးၸူး ပဵၼ်ၼင်ႇၼႆၶႃႈ။ ထွမ်ႇယိၼ်းၸွမ်းၵၼ်ယဝ်ႉ မွင်ၵေႃႉၼႆႉ ၼမ်ႉတႃပေႃးယွႆႉ ၼမ်ႉတႃပေႃးၸိုမ်း ၵွပ်ႈဢီႈသင်လႃႇ ၵွပ်ႈပိူဝ်ႈမွင်ၵေႃႉၼႆႉ ၵၢမ်ႇၸႃႇတႃႇဝႃႇသၼႃႇ ၽူႈပဵၼ်မႄႈၸဝ်ႈၵျေးၸူး တိုၵ်ႉမၢၼ်ႇတဵမ်တွင်ႉ ပေႃးလႆႈၵႂႃႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ လႆႈလူႉႁၢႆတၢႆပႅတ်ႈ လႆႈၵႂႃႇတၢႆၼႂ်းပၢင်တိုၵ်းပၢင်ယိုဝ်း ၵႂႃႇႁၢပ်ႇၶဵဝ်ၺႃးပိူၼ်ႈႁႅမ်တၢႆပႅတ်ႈ ယေႃးၵႃႇတၢင်းပဵၼ် ၽေးၶဵၼ်ၵေႃႈလိူင်ႇၼႃႇ ၼႂ်းၵၢပ်ႈပၢၼ်ၼၼ်ႉ တေၵႂႃႇယႃၸွမ်းႁူင်းယႃသေႇယုင်ႇ တီႈမၼ်းၶိုတ်းၵၢပ်ႈၶိုတ်းပၢၼ် ယႃတႃႇတီႈတေယေႃးၵႃႇ ယႃပၼ်ယေႃးၵႃႇ ႁႂ်ႈမၼ်းႁူင်ႁၢႆမဝ်မၢင်လူင်း မၼ်းၵေႃႈမီးၼႂ်းၵၢပ်ႈပၢၼ်ၼၼ်ႉ ယူႇတီႈဢလၢင်းၵုသူဝ်ႇၵဝ်ႇ တူဝ်ၽႂ်ၸႂ်မၼ်း ၶႂ်ႈႁၼ်ပေႃႈ ၶႂ်ႈႁၼ်ၼႃႈပေႃႈ ၼႃႈပေႃႈႁဝ်းပဵၼ်ၵူၼ်းၼႃႈလမ်ႁိုဝ်ၼေႃႈ ၼႃႈၵမ်ႇႁိုဝ်ၼေႃႈ ၼႃႈသွမ်ႇႁိုဝ်ၼေႃႈ ပဵၼ်ၵူၼ်းလီၵူၼ်းၵျႃႉ ပဵၼ်ၵူၼ်းလဝ်းႁိုဝ်ၼေႃႈ ၵေႃႈဢမ်ႇတၼ်းလႆႈႁၼ်ၼႃႈပေႃႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ၼမ်ႉၵႂၢမ်းပုၵ်ႈၼႆႉ ထိုင်လႆႈၶပ်ႉၶၢၼ်ဢွၵ်ႇမႃး ပဵၼ်ၼမ်ႉၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ တႃႇဝုၼ်ႇပုၼ်ႈၽွၼ်း ယွၼ်းသေႃႇသူၼ်း လေႃႇမူၼ်းတူၼ်ၸႂ်ပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ တၢင်းပဵၼ်ပေႃႈမႄႈလုၵ်ႈတေႃႇၵၼ်သေလႄႈ ႁၵ်ႉၵၼ်ပႅင်းၵၼ် မဵတ်ႉတႃႇတေႃႇၵၼ် ဢဝ်တၢင်းမဵတ်ႉတႃႇတြႃး ယူႇၼႂ်းၵႄႈၵၢင်တၢင်းႁၵ်ႉတၢင်းပႅင်းတေႃႇၵၼ်။ ယႃႇပေလႆႈပေႉၵိၼ်ၵၼ်၊ ယႃႇပေလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ်သေလႄႈ ယႃႇပေလႆႈသိူင်ႇသိမ်းၵိၼ်တေႃႇၵၼ်။ ၼင်ႇႁိုဝ်ပေႃႈမႄႈလုၵ်ႈ တေယူႇလူၺ်ႈၵၼ်လႆႈ တေႃႇၸူဝ်ႈတေႃႇပၢၼ်၊ မီးလုၵ်ႈၵေႃႈႁႂ်ႈမီးလၢၼ်၊ မီးလၢၼ်ၵေႃႈႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းႁိူၼ်းၶိူဝ်းယေး ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵႂႃႇၼႃႈ။ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ်ပႃးလႂ် ၵၢမ်ႇၸတႃႇဝႃႇသၼႃႇတီႈလီ လႆႈယူႇပႃႈတႂ်ႈႁူမ်ႈငဝ်းၶွင်ပေႃႈမႄႈ ၶႅၼ်းတေႃႈႁၵ်ႉၵၼ်ပႅင်းၵၼ် လူလွမ်လုမ်းလႃး ဢမ်ႇလူဝ်ႇလႆႈပႂ်ႉထႃႈႁႂ်ႈပေႃႈမႄႈလႆႈတုၵ်းယွၼ်း တေပဵၼ်ပုၼ်ႈၽွၼ်းလီၵေႃႈ ၸိူဝ်းၸႃႉႁဝ်းပဵၼ်လုၵ်ႈလၢင်း။ ႁဝ်းႁဵတ်းတေႃႇၵေႃႇမၢၼ်ႇသင်တၼ်းယၼ်ၶိုၼ်ႈ ႁဝ်းၵေႃႈမႅင်ႇပၼ် ၸိူဝ်းၸႃႉပဵၼ်ပေႃႈပဵၼ်မႄႈ လႆႈတွပ်ႇတႅၼ်းၵုင်ႇမုၼ်။ ႁဝ်းပဵၼ်ပေႃႈပဵၼ်မႄႈ လဵင်ႉလေႃႇလူလွမ်လုမ်းလႃးလုၵ်ႈလၢင်း ႁဝ်းၵေႃႈဢမ်ႇလူဝ်ႇပႂ်ႉတွင်ႈထၢမ်ၵုင်ႇမုၼ် ၵဝ်လဵင်ႉမႂ်းယႂ်ႇမႃး ၵဝ်လဵင်ႉယႂ်ႇမႂ်းမႃး မႂ်းတေလႆႈတွပ်ႇၵုင်ႇမုၼ်ၵဝ်ၼင်ႇၼၼ်ၼင်ႇၼႆ။ ၵၢၼ်ပဵၼ်ၽူႈယႂ်ႇၵူၼ်းလူင် ၸိူဝ်းၸႃႉမီးမဵတ်ႉတႃႇတြႃး ၵႂၢမ်းၶေႃႈၼႆႉ ပိူၼ်ႈယူႇၼႂ်းမၢၵ်ႇဢွၵ်းဢေႃ။ ၵွပ်ႈပိူဝ်ႈဝႃႈ ပိူၼ်ႈလဵင်ႉယႂ်ႇမႃးၵေႃႈ ၼင်ႇႁိုဝ်ၶဝ်တေမီး ၼႃႈႁိူၼ်းတႃယေး မီးၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီၵႂႃႇၼႃႈ ပိူၼ်ႈလႄႉၵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၽူႈယႂ်ႇၵူၼ်းလူင်ၵေႃႈ ဢၢပ်ႇၼမ်ႉၵတ်းၼမ်ႉမႆမႃးတင်းသဵင်ႈယဝ်ႉ ၵၢပ်ႈပၢၼ်ႁဝ်း ၵၢပ်ႈပၢၼ်ၶဝ် ၵၢပ်ႈပၢၼ်မိူဝ်ႈလဵဝ် မၼ်းမိူၼ်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းႁၼ်လုၵ်ႈလၢင်းၶိုၼ်ႈယႂ်ႇ ၶဝ်တိုၵ်ႉၶတ်းၸႂ်ၵေႃႈ ယုၵ်ႉယွင်ႈ ပၼ်ႁႅင်းၸႂ်တေႃႇၶဝ်သေလႄႈ ၼင်ႇႁိုဝ်ၶဝ်တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝတၢင်းပဵၼ်ယူႇ ၶိူဝ်းႁဝ်း ၶိူဝ်းပေႃႈၶိူဝ်းမႄႈ ၼင်ႇႁိုဝ်ၶဝ်တေမေႃႁဵတ်းတေႃႇၵေႃႇမၢၼ်ႇသင်တၼ်းယၼ်ၶိုၼ်ႈယဝ်ႉ ၶဝ်တေႁဵတ်းဢၢင်ႈသၢင်ႈပွင်ဝႆႉ ဢဝ်ၽိင်ႈထုင်းဢၢပ်ႈပၼ်လုၵ်ႈလၢင်းလုၵ်ႈလၢၼ်တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တေလီတေၵျႃႉ ၸိူဝ်းၸႃႉႁဝ်းၶႃႈပဵၼ်ပီႈၼွင်ႉတႆးၼေႃႈ။ လွမ်မုၼ်တူၼ်ၸႂ်ပၼ်ႁႅင်းၸႂ်ၶႃႈ။ ၸိူဝ်းၸႃႉပဵၼ်ပေႃႈမႄႈၸဝ်ႈၵျေးၸူးၵေႃႈ ၶႅၼ်းတေႃႈ ႁဝ်းၶႃႈၵေႃႈ ၶတ်းၸႂ်ၵျိူဝ်းၸႃးလုမ်းလႃး ၵႃႇယ ဝၸီႇ မၼေႃးၵမ်ႇႁဝ်း ႁႂ်ႈမၼ်းမူတ်း ႁႂ်ႈမၼ်းသႂ်ၸႂ် ႁႂ်ႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈတေထွင်ႇပိူင်းပၼ်ၼၼ်ႉ ပုင်ႇတႅၵ်ႇမၼ်း ႁႂ်ႈမၼ်းမိူၼ်ၼင်ႇၸွင်ႈၽိူၵ်ႇထီးငမ်းမုင်းငမ်းပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢၼ်တေတူၵ်းတၢင်းၶီတၢင်းလိူတ်ႇတၢင်းမႆႈ ႁဝ်းၵေႃႈၵင်ႈၸွင်ႈထီးလူင်ၶၢဝ် မုင်းငမ်းပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ်လႆႈၵတ်းလႆႈယဵၼ်ၼႆၵေႃႈ ၸူမ်းသိူဝ်းၸွမ်းသေလႄႈ ယုမ်ႉယွမ်ႈ ယုၵ်ႉယွင်ႈႁႂ်ႈလုၵ်ႈလၢင်းႁဝ်း မေႃၶိုင်ပွင်တၢင်းပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း။ ဢၼ်ၼႆႉ ဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ။ ၵွပ်ႈပိူဝ်ႈဝႃႈ တီႈၵပ်းသိုပ်ႇၶဝ်ႈမႃး ၵူႈမိူဝ်ႈၵူႈဝၼ်းၼႆႉ ဢလူဝ်ႇလူဝ်ႇ မၢင်ဝၼ်းၵေႃႈ တၢင်းၼမ်ႉႁႆႈၼမ်ႉႁွင်ႉၵေႃႈမီး၊ မၢင်ဝၼ်းၵေႃႈ ပွင်ႇၸႅင်ႈလႅင်းပၼ် တၢင်းၼႆႉလႆႈ 20 ၵျၢပ်ႈ ဢဝ်ပေႃးၸေးလေး မိူၼ်ၼင်ႇမိူဝ်ႈၼႆႉ ဝၼ်းႁူဝ်ၶဝ်ႈ တေႃႇဢဝ်ငိုၼ်းဢဝ်ၶမ်း၊ မၢင်တီႈၵေႃႈ တေႃႇလူတ်ႉလႃးၵႃးၶီႇ၊ မၢင်တီႈၵေႃႈ လႆႈတီႈလိၼ်၊ မၢင်တီႈၵေႃႈ လႆႈၶမ်း။ ပၢတ်ႈၼႆႉ လႆႈထႅင်ႈ 2 ၵျၢပ်ႈ ပေႃးၸေးလေး။ ပိူၼ်ႈၵေႃႈ မေႃႁွမ်သိမ်း ၸႃႉၸိူဝ်းၼႆႉ ၸူမ်းၼႃႇ ၸူမ်းၸွမ်းလုၵ်ႈလၢၼ်ပီႈၼွင်ႉတႆး။ ၵွပ်ႈပိူဝ်ႈသင်လႃႇ ပီႈၼွင်ႉတႆး ဢၢပ်ႇၼမ်ႉမႆႈမႃးၼမ်သေၼမ်ႉၵတ်း တူၵ်းတၢင်းၶီတၢင်းလိူတ်ႇတၢင်းမႆႈ။ ပေႃးၸိူင်ႉၼင်ႇၼၼ် တေၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ပေႃးမီးငဝ်ႈမႆႉ တီႈမီးဝႂ် တီႈမၼ်းမုင်းငမ်းပၼ် မၼ်းၵေႃႈတေႁဵတ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉ သိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼၼ်ႉ ပီႈၼွင်ႉတႆး တေလႆႈလႅၵ်ႈလၢႆႈ ယုၵ်ႉယွင်ႈတၢင်းပဵၼ်ယူႇၵၼ်ၼေႃႈ။ ၸူမ်းၸွမ်းၶႃႈ ၸိူဝ်းၸႃႉ လႆႈတေႃႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး ထုၵ်ႇမေႃပေႃးၵႂၢမ်းၵၼ် မိူၼ်ၼင်ႇပီႈၼွင်ႉမႄႈတႅင် ၵတ်ႉၵႃႇမႃးၺႃး ပေႃးၸေးလေးဢႃႈ။ ပေႃးဢမ်ႇမႃးၺႃးၵၼ်တႄႉ ၼႃႈႁိူၼ်းႁဝ်းတႄႉ ဢမ်ႇမီးယဝ်ႉဝႃႈ လႆႈတႅၵ်ႇလႆႈယၢႆႈၵၼ်ယဝ်ႉၶႃႈ။ မိူၼ်ၼင်ႇမႄႈထဝ်ႈတၢင်းမိူင်းၽၢင် ပေႃႈထဝ်ႈတီႈယူႇတၢင်းမႄႈႁွင်ႈသွၼ် ၵတ်ႉၵႃႇလႃႈ လုၵ်ႈဢွၼ်ႇၶဝ်မေႃလဵၼ်ႈၽူင်း ၶဝ်သျႄးပၼ် တီႈပေႃးၸေးလေး ၽတ်းႁေႃးပၼ် ၵူႈမိူဝ်ႈၵူႈဝၼ်း ၶဝ်မႃးထွမ်ႇမႃးယိၼ်း ၶဝ်ၵေႃႈၼႅတ်ႈၵႂႃႇပုၵ်ႈၸေႃႇမႃးၵူဝ်းၵႆႇတႆႈ မိူဝ်ႈလဵဝ်ၶဝ်ႁၵ်ႉၵၼ်ထူၼ်ႈႁဵတ်းတေႃႇၵေႃႇမၢၼ်ႇဢေႃႈ။ ထုၵ်ႇမေႃပေႃးၵႂၢမ်းၵၼ် ၽူဝ်ဢမ်ႇပေႉၵိၼ်မေး မေးၵေႃႈဢမ်ႇသႄႉၼႄးတေႃႇၽူဝ် ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ၵွပ်ႈပိူဝ်ႈမိူဝ်ႈပူၼ်ႉမႃး မေးၵေႃႈထၢင်ႇယႂ်ႇတေႃႇၽူဝ် ႁႂ်ႈၽူဝ်ႁႃလဵင်ႉမဵဝ်းလဵဝ် တုၵ်ႉတႃမေးၵိၼ်ၵိၼ်ၼွၼ်းၼွၼ်းလႄႇလႄႇ ဢမ်ႇတဵမ်တၢင်ႇ တီႈၼင်ႈတီႈၵွၼ်း ႁူၵ်းႁူၵ်းႁၢမ်းႁၢမ်း ၼၼ်ႉၼႃႇ မိူဝ်ႈပူၼ်ႉမႃးပဵၼ်ၼင်ႇၼႆ။ တူၺ်းလႄႈ မိူဝ်ႈလဵဝ်တႄႉ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း တူၺ်းလႄႈ ၸွႆႈၵၼ်လူလွမ်လုမ်းလႃး လုၵ်ႈလၢင်းၵေႃႈ ၶႂ်ႈယူႇႁိူၼ်းယူႇယေး ၽူဝ်မေးၵေႃႈ သူပ်းမေႃဢႃႇ ၼႃႈမေႃယုမ်ႉတေႃႇၵၼ် ဢမ်ႇထုပ်ႉပေႃႉႁႅမ်ငႅၼ်းတေႃႇၵၼ် ၼၼ်ႉယဝ်ႉ။ ပၢႆဢမ်ႇပေႃး မိူၼ်ၼင်ႇပီႈၼွင်ႉႁဝ်းၶႃႈ တီႈယူႇတၢင်းလႂ်ၼၼ်ႉ ဢမ်ႇယွၼ်းဝႃႈၼေႃႈ ပိူၼ်ႈမီးသၢမ်ၵေႃႉပီႈၼွင်ႉ ပဵၼ်ၼၢင်းယိင်းတင်းသဵင်ႈၶႃႈ။ ပီႈၼၢင်းတင်းသွင်ၵေႃႉၼႆႉ ၸူႉတုမ်ႁူဝ်ၵၼ်သေလႄႈ ငိတ်ႈဢဝ်တီႈႁႆႈတီႈၼႃး ၵေႃႉတီႈပဵၼ်ၼွင်ႉယိင်းလိုၼ်း ပေႃႈမႄႈ မႅင်ႇၵၼ်သဵင်ႈယဝ်ႉ တႃႇသၢမ်ၵေႃႉပီႈၼွင်ႉ။ ၵူၺ်းၼႃႇဝႃႈ ပီႈၼၢင်းတင်းသွင်ၵေႃႉ ဢဝ်ၵႂႃႇလူႉၵႂႃႇသုမ်းသဵင်ႈ ၵေႃႉၼိုင်ႈၵေႃႈ ၵႂႃႇတေႃႇၵႂႃႇလွင်း ၵူႈမိူဝ်ႈၵူႈဝၼ်း ၵၢၼ်ငၢၼ်းဢမ်ႇႁဵတ်းသင်သေမဵဝ်း။ ၵေႃႉၼိုင်ႈၵေႃႈ ၵုမ်ႇလူၺ်ႈလွင်ႈတၼ်ႇႁႃႇ ၵႂႃႇတၢင်းလႂ်ၵေႃႈ ႁၼ်ၵူၼ်းၸၢႆးၼႆႉ ဢမ်ႇလႆႈဢႃႈ။ ၵူၼ်းၵေႃႉၼႆႉ မၼ်းပဵၼ်ၼင်ႇၼႆၶႃႈ။ ယူႇဢမ်ႇတၼ်းထိုင် 5 ပီ ဢုၵ်ႉၸႃႇပိၵ်ႉၸေး တီႈပေႃႈမႄႈၽႄပၼ် ယဝ်ႉယႃႇတင်းသဵင်ႈ ပီႈၼၢင်းတင်းသွင်ၵေႃႉ။ ၵမ်းလိုၼ်းသုတ်းမႃး ဢမ်ႇႁူႉတေဢဝ်တီႈလႂ်ယဝ်ႉ မႃးငိတ်ႈမႃးမၢပ်ႇ ၵႂႃႇတၢင်ႇၽူႈယႂ်ႇၵူၼ်းလူင် ငိတ်ႈဢဝ်ၵေႃႉတီႈပဵၼ်ၼွင်ႉယိင်းလိုၼ်း။ ၼွင်ႉယိင်းလိုၼ်းၵေႃႈ တွင်းထၢမ်တိူင်ႇပၢင်ႇ ၵေႃႈဢမ်ႇႁူႉတေႁဵတ်းႁိုဝ်ယဝ်ႉ။ တေပႃးၵၼ်ၵႂႃႇတၢင်ႇ တေပႃးၵၼ်ႁဵတ်းႁႂ်ႈ ပီႈၼၢင်းတင်းသွင်ၵေႃႉ လႆႈတူၵ်းထွင်ႇတူၵ်းၶွၵ်ႈ။ ၼွင်ႉယိင်းၵေႃႈဢမ်ႇၶႂ်ႈႁဵတ်းၼႃႇ တိူင်ႇပၢင်ႇၶိုၼ်ႈမႃး။ ပေႃးၸိူင်ႉၼင်ႇၼၼ် ႁႂ်ႈယိူၼ်ႉႁႂ်ႈၵၼ်ႈ တွင်းထၢမ်မႃး ၵေႃႈဝႃႈႁႂ်ႈယိူၼ်ႉဢဝ် ယိူၼ်ႉဢဝ် ယိူၼ်ႉၵႂႃႇယိူၼ်ႉမႃး တေႃႇပေႃးပီႈၼၢင်းတင်းသွင်ၵေႃႉ မႃးငိတ်ႈဢဝ်တီႈၼႃးၵႂႃႇထႅင်ႈ ၵႂႃႇၶၢႆထႅင်ႈ ၵႂႃႇၽႄပၼ်တင်းသွင်ၵေႃႉ။ ပီႈၼၢင်းတင်းသွင်ၵေႃႉ ငိတ်ႈဢဝ်ၶွင်ၼွင်ႉယိင်းလိုၼ်းၵႂႃႇ။ ၼွင်ႉယိင်းလိုၼ်းၼႆႉ ပေႃးတေပဵၼ်ယွင်ႈဢႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈမႄႈၵေႃႈၽႄပၼ်ယဝ်ႉ မႃးငိတ်ႈဢဝ်ထႅင်ႈ ၵေႃႈၵပ်းသိုပ်ႇတွင်းထၢမ်တိူင်ႇပၢင်ႇၶဝ်ႈမႃး ၵဵဝ်ႇၸႃမူၼ်ႉမႄးပၼ်ယဝ်ႉ။ မိူဝ်ႈလဵဝ် ၸွင်ႇႁၼ်ၶႃႈ ပီႈၼၢင်းသွင်ၵေႃႉ လႆႈမႃးပဵၼ်ၵူၼ်းၽဵဝ်ႈႁိူၼ်း လႆႈမႃးပဵၼ်ၵူၼ်းသၵ်ႉၶူဝ်းလွႆးလဵင်း ၵေႃႉတီႈပဵၼ်ၼွင်ႉ ၼွင်ႉမဵတ်ႉတႃႇတၢၼ်ႈလႂ်လႃႇ။ မိူဝ်ႈလဵဝ်ၼႆႉ ၼွင်ႉၵေႃႈလႆႈပဵၼ်သထေးလူင်ယဝ်ႉ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၼွင်ႉယိင်းယိူၼ်ႉလႆႈဝၼ်းၼၼ်ႉ ဢမ်ႇမီးၽႂ်လႂ်ၸီႉၼႄပၼ်သဵၼ်ႈတႃႈသၢႆတၢင်း။ ၼွင်ႉယိင်းၵေႃႉၼႆႉၵေႃႈ တႅပ်းတတ်းၸႂ်ၽိတ်းၵႂႃႇ ၵႂႃႇႁႅမ်ၵႂႃႇငႅၼ်းႁၢင်ႈပီႈၼၢင်းလူး ဢဝ်ပီႈၼၢင်းတင်းသွင်ၵေႃႉ တူၵ်းထွင်ႇတူၵ်းၶွၵ်ႈၵႂႃႇ။ ဝူတ်ႈၵၢမ်ႇ ဝူတ်ႈတွပ်ႇ ဝူတ်ႈတႅၼ်း မၼ်းၵေႃႈတေၸွမ်းမႃး။ သြႃႇသမႃးဢၼ်ဝႃႈၼၼ်ႉ တေလႆႈပၼ်တၢင်းႁိုင်ပိုင်ႈသႂ် တေႃႇၵေႃႉတီႈမီးတၢင်းမဵတ်ႉတႃႇ တေႃႇၵေႃႉတီႈဢဵၼ်းဢၢၼ်းတီႈတေၶႂ်ႈၵီႇလိတ်ႉၵေႇၶႆႇမူၼ်ႉမႄး ၼႆၶႃႈယဝ်ႉ။ ယွၼ်ႉၶႂ်ႈပဵၼ်ၼင်ႇၼႆၶႃႈ ပိူၼ်ႈထွမ်ႇၵူႈဝၼ်း မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ လွင်ႈဝူတ်ႈတွပ်ႇဝူတ်ႈတႅၼ်း မၼ်းမီးယူႇတႄႉ။ မွင်ပွၵ်ႈမၼ်းတေတွပ်ႇတႅၼ်းၼႂ်းၸၢတ်ႈၼႆႉ မွင်ပွၵ်ႈမၼ်းတေၶိတ်းတူၵ်းသႂ်ႇလုၵ်ႈႁဝ်း မွင်ပွၵ်ႈမၼ်းတေၶိတ်းတူၵ်းသႂ်ႇလၢၼ်ႁဝ်း မွင်ၵေႃႉတေၵႂႃႇၶိတ်းတူၵ်းသႂ်ႇၸၢတ်ႈတေမႃး ၼၼ်ႉၶႃႈယဝ်ႉ။ လွင်ႈဝူတ်ႈတွပ်ႇဝူတ်ႈတႅၼ်း ၵၢမ်ႇလီလႄႈၵၢမ်ႇႁၢႆႉ ၵုသူဝ်ႇလႄႈဢၵုသူဝ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်းၼေႃႈ မိူဝ်ႈၼႆႉ ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဢေႃႈ ဝႃႈႁိုဝ်ဢေႃႈ လုၵ်ႈ။ ၶႂ်ႈယွၼ်းထၢမ်ယွၼ်းပိုၵ်ႉသႃ ပေႃႈၸရေးႁဝ်းဢေႃႈ။ ဢၼ်ပီႈၼၢင်းႁဝ်းၶဝ် တေၶႂ်ႈဢွၵ်ႇလူတ်ႉၼႆ ၶဝ်ဝႃႈလူတ်ႉယူၼ်း ပဵၼ်ၵူၼ်းလုၵ်ႈဝၼ်းသဝ်ဢေႃႈ။ ပေႃးဝႃႈ လိူၼ်ၼၼ်ႉ ၵူဝ်ပဵၼ်လိူၼ်လတ်းတၢမ်ႇၼႆ ၸွင်ႇတေဢွၵ်ႇလႆႈၼႆၶႃႈ။ ဢွၵ်ႇလႆႈ ဢွၵ်ႇလႆႈ ပဵၼ်သင်ၶႃႈ။ ဢွၵ်ႇလႆႈ ပဵၼ်သင်ၼေႃႈ။ ဢေႃႈ။ ၶဝ်ယူႇတၢင်းလႂ်လႃႇ။ ယူႇတၢင်း ယင်းၵေႃႈ ၵၢတ်ႇၼမ်ႉထူင်ႉၼႆႉ တၢင်းၶူဝ်မုင်း တၢင်းသႃလပီးၼႆႉဢေႃႈ။ ဢေႃႈ တၢင်းၶူဝ်မုင်း သႃလပီးၼႆႉၼေႃႈ။ ၵေႃႉၼိုင်ႈ မေး ဢၼ်ၼႆႉ မေးၵိူတ်ႇဝၼ်းသဝ် ၽူဝ်မၼ်း လူႉဝၼ်းသင်။ ဝၼ်းပုတ်ႉ ဝၼ်းယႃႇႁူႉၶဝ်ဝႃႈ။ ဢေႃႈ ပုတ်ႉယႃႇႁူႉၼႆႉၼေႃႈ။ ဢေႃႈ ဢဝ်ဝၼ်းတီႈ 8 ၼႆႉ ၶႅမ်ႉၼႃႇၼႃႇ ၼၢမ်ႇၽူဝ် ဢဝ်ၼၢမ်ႇၽူဝ် ဢွၼ်ႁူဝ်ထူဝ်းတၢင်းၼေႃႈ။ ဢဝ်ဝၼ်းထီႉ 8 ၼႆႉၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 8 ၼၼ်ႉၼႃႇ။ ဢေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 8 ၼႆႉ။ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 8 ယႃႇပေၸႂ်ႉသီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၼေႃႈ။ ဢေႃႈ ပဵၼ်သီပွၼ်းၼေႃႈ။ ဢလူဝ်း ၶႅမ်ႉၼႃႇ ၶႅမ်ႉၼႃႇ တေလႆႈမီးငိုၼ်းမီးၶမ်း သီငိုၼ်းသီၶမ်း ပိူၼ်ႈႁွင်ႉ။ ဢေႃႈ ၶႃႈ။ ၸႃႇတိမိူင်းလႂ်ၵေႃႈၼႆႉ။ မိူင်းသႅၼ်ဝီဢေႃႈ သႅၼ်ဝီႁွင်ႇဢေႃႈ။ ဢေႃႈ ၵူၼ်းႁၢင်ႈလီၼႆႉ ယူႇသႅၼ်ဝီၼေႃႈ၊ ၵူၼ်းၶီၼႆႉ ယူႇၵဵင်းၶမ်းၼေႃႈ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ ပုၵ်ႉၸေႃႇတဵၼ်းတီႈလႂ် ပီႈၼွင်ႉၶူဝ်မုင်း။ ၵေႃႈ ပုၵ်ႉၸေႃႇတီႈ မၢင်ပွၵ်ႈၵေႃႈ ၵႂႃႇပုၵ်ႉၸေႃႇၶွင်ပေႃႈၸရေးၼႆႉၶႃႈၼႆႉ ၵႂႃႇတီႈ ဢၼ်ဝဵင်းၵုမ်ၵၢမ်ၽွင်ႈ မၢင်ပွၵ်ႈၵေႃႈ ပေႃးလႆႈၵႂႃႇတၢင်းၼႂ်းမိူင်းၵေႃႈ ၵႂႃႇတီႈဝတ်ႉၽြႃးသိင်ၽွင်ႈဢေႃႈ။ လႆႈၵူဝ်းၵႂႆႇတႆႈတႃႇသေႇၼႃႇ ႁဵတ်းတေႃႇၵေႃႇမၼ်ႈ သၢင်ႈတၼ်းယၢၼ်ၶိုၼ်ႈလႆႈ သၢင်ႈၵုသူဝ်ႇၽွၼ်းလီၵႂႃႇၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်း ဢွၼ်တၢင်းၵၢင်ဝၼ်းတဵင်ႈၼႃႇ။ ဢွၼ်တၢင်းၵၢင်ဝၼ်းတဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တေဢဝ် 8 မူင်းၶႂၢႆးၵႂႃႇႁႃၵၢင်ဝၼ်းတဵင်ႈၼႂ်းၵႄႈၵၢင်ၼႆႉၼေႃႈ။ ဢေႃႈ ဢၼ်ပဵၼ်လိူၼ်ၼႃႈတၢမ်ႇၵေႃႈ ပဵၼ်သင်ၶႃႈၼေႃႈ။ ဢဝ်ၶဝ်ႈဝၼ်းၵေႃႈ ပဵၼ်သင်ၶႃႈၼေႃႈ။ ယႃႇပေၺႃးဝၼ်းသဝ်လႄႈ ဝၼ်းၽတ်းၵူၺ်းၼေႃႈ။ ဢေႃႈၶႃႈ ဢေႃႈၶႃႈ ယႃႇပေၺႃးဝၼ်းသဝ်လႄႈ ဝၼ်းၽတ်း။ ၼၼ်ႉၼႃႇ ၼၼ်ႉၼႃႇ ပေႃးဢမ်ႇတၼ်းဝၼ်းၼၼ်ႉၵေႃႈ တွင်ႈထၢမ်ထႅင်ႈဢဝ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်းလုၵ်ႈ မႂ်ႇသုင်။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဝႃႈႁိုဝ်လႃႇလုၵ်ႈ။ ဢေႃႈ မိူဝ်ႈလဵဝ် ႁဝ်းၵႂႃႇပုၵ်ႉၸေႃႇတဵၼ်းမႃးဝႆႉ တေတႆႇဝၼ်းလႂ်။ ဢူဝ်ႈ ပေႃႈလဵင်ႉၵိူတ်ႇဝၼ်းဢီႈသင်လႃႇ။ ၸိုဝ်ႈတႄႉ ၸိုဝ်ႈဢၢႆႈၵဵင်ၶႃႈ။ ဢေႃႈ တႆႇမိူဝ်ႈၼႆႉၵေႃႈလႆႈၼေႃႈ တၼင်းလႃႇ ဝၼ်းၸၼ်ထီႉ 4 မိူဝ်ႈၼႆႉပဵၼ်ဝၼ်းႁူၵ်းၶဝ်ႈလႆႈၼေႃႈ။ ပုၵ်ႉၸေႃႇတီႈလႂ်မႃးလႃႇ။ ဢေႃႈ ႁႃႉ။ ပုၵ်ႉၸေႃႇတီႈလႂ်မႃးၶႃႈ။ ဢေႃႈ ပုၵ်ႉၸေႃႇဝၢၼ်ႈၶၢႆးၶႃႈ။ ဢေႃႈ ပီႈၼွင်ႉတၢင်းဝၢၼ်ႈၶၢႆးၼႆၼေႃႈ။ ၸႃႇတိမိူင်းလႂ်ၵေႃႈၼႆ။ ဢေႃႈ ၸႃႇတိတၢင်းမိူင်းပဵင်းၶႃႈ။ ဢူဝ်ႈ ပေႃႈလဵင်ႉမိူင်းပဵင်းၼေႃႈ။ တႆႇမိူဝ်ႈၼႆႉလႆႈ မိူဝ်ႈၽုၵ်ႈလီ 2 ဝၼ်းၼႆႉၼႃႇ မိူဝ်ႈၽုၵ်ႈၵေႃႈ 11 ၶမ်ႈၼေႃႈ။ ဢေႃႈ ၶႃႈ ဢၼ်ၼႆႉမၼ်း ဢၢႆႈၵဵင်ႇၼႆႉ မၼ်းၵႂႃႇႁဵတ်းသူၼ်တၢင်းလွႆဝႃးဝီး မၼ်းပေႃးၶႂ်ႈမႃးႁႃႁိူၼ်းၼႃႇ။ ပေႃးၶႂ်ႈမႃးႁႃႁိူၼ်း သူးတွင်းတိူင်ႇပၼ်ယဝ်ႉၼႆၵေႃႈ ပေႃးလိူၼ်မူၼ်းၼႆႉၼႃႇ ပေႃးလိူၼ်မူၼ်းၼႆႉ ပေႃးဝၼ်းၽိတ်ႉၼႃႇ ပေႃးဝၼ်းၽိတ်ႉ ႁၢင်ႈႁႅၼ်းၶဝ်ႈသွမ်းၽၵ်းသွမ်းသေလႄႈ ၶူဝ်းလူႇၵေႃႈလႆႈ ဢီႈသင်ၵေႃႈလႆႈၼႃႇ ဢဝ်မႃးတမ်းဝႆႉတီႈၼႃႈၶဵင်ႇၽြႃးတီႈႁိူၼ်းၼၼ်ႉၼႃႇ ဝၼ်းၽိတ်ႉ ယဝ်ႉၵေႃႈ ပေႃးဝၼ်းသိၼ်မႃး ဢဝ်ၵႂႃႇလွင်းသွမ်းၵေႃႈလႆႈ ဢဝ်ၵႂႃႇလူႇတီႈၵျွင်းၵေႃႈလႆႈၼႃႇ။ ဢေႃႈၶႃႈ ဢေႃႈၶႃႈ။ ႁႂ်ႈတေႇဝတႃႇ သြႃႇသမႃး တီႈလူႇလွမ်လုမ်းလႃး ႁိူၼ်းယေးပီႈၸေးႁဝ်းၼႆႉ သူးတွင်းတိူင်ႇ ႁႂ်ႈလုၵ်ႈႁဝ်းမီးၸႂ်တႅတ်ႈတႃႇ တီႈတေပွၵ်ႈမႃးႁႃႁိူၼ်း သူးတွင်းတိူင်ႇပၼ်မၼ်းၼႃႇ။ ဢေႃႈၶႃႈ ဢေႃႈၶႃႈ။ မၼ်းတေမႃးယူႇၸွမ်းပေႃႈၸွမ်းမႄႈ တေမႃးလႄႇႁႃၼႆ ၸိူင်ႉၼႆ မၼ်းႁဵတ်းတေႃႇၵေႃႇမၢၼ်ႇၵေႃႈ တေဢမ်ႇလိုမ်းၵုမ်ႇၵေႃႇၵုင်ႇမႄႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်း မႂ်ႇသုင်။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈ။ ဢေႃႈ ဝႃႈႁိုဝ်လႃႇ။ ပဵၼ်ၸိူင်ႉႁိုဝ်ၶႃႈႁႃႉ။ ၵူၼ်းလုၵ်ႈဝၼ်းဢီႈသင်ၶႃႈဢေႃႈ။ ဝၼ်းသဝ်ဢေႃႈ။ ၸၼ်ႉၼႄႇ ဝၼ်းသဝ် မီးဝၼ်းတီႈ 3 4 5 လႆႈလီၶႃႈဢေႃႈ။ ပုၵ်ႈၸေႃႇတီႈလႂ်မႃးလႃႇ။ ပုၵ်ႈၸေႃႇတီႈလႂ်မႃး။ တီႈဝတ်ႉၽြႃးသိင် ယူႇတၢင်းလႂ်ၶႃႈလႃႇ။ ယူႇမႄႈပဵင်းဢေႃႈ ၸၼ်ႉလုၵ်ႈၶႃႈ ၸိုဝ်ႈမႃးဢေႃႈ။ လႆႈ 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 ပုၵ်ႈၸေႃႇၵူဝ်းၵႆႇ ၽႆးၸပ်းတဵၼ်းတႆးလႄႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ၶႃႈ လႆႈၶႃႈ။ လႆႈၶႃႈ လႆႈၶႃႈ မိူဝ်ႈၼႆႉလီၶႃႈဢေႃႈၼေႃႈ။ ၶႃႈ ၶႃႈ။ ၶႃႈ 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 မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ။ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်ထၢင်ႇ ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ယွၼ်းၵၼ်တေႃႇတေႃႇတေႃႇ ပီႈၼွင်ႉဢမျႃးၶႃႈ တီႈလႆႈဢုပ်ႇဢူဝ်း တွင်ႈထၢမ်ထိုင်ပၢင်ၵၼ်ယဝ်ႉ။ မွင်တီႈမွင်တၢင်းၵေႃႈ ပႆႇလႆႈသပ်းလႅင်းၼႄပၼ်ၵၼ်ၵေႃႈ ယႃႇပေဝႆႉၼမ်ၵႃႈၼွၵ်ႈၸႂ်ၵႃႈၼႂ်း တေႃႇၵၼ်ၶတ်းၸႂ် ပိၼ်ႇလၢႆႈလႅၵ်ႈလၢႆႈ ၶိင်ႇၼႃႇလီႇၵွင်မွင်းယၢမ်း ၸင်ႇၵွႆႈဢုပ်ႇၵၼ်ထႅင်ႈၼေႃႈ။ ၼမ်ၵႂၢမ်းၸၢႆးထီးသႅင်ၶႃႈ ၵုင်ႇပေႃႈမႄႈ ပဵၼ်ပုၼ်ႈၽွၼ်းလီၼႃႇ တႃႇၼႂ်းၸၢတ်ႈပၢၼ်ၵူၼ်း ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် မေႃၼပ်ႉယမ် မေႃၵူဝ်းၵႂၢႆႇ မေႃဝိၼ်ႇဝၢႆႇ ႁၵ်ႉၵၼ်ပႅင်းၵၼ် ဢဝ်တၢင်းမဵတ်ႉတႃႇတြႃး ယူႇၼႂ်းၵႄႈၵၢင် တၢင်းႁၵ်ႉတၢင်းပႅင်း တင်းသွင်ပႃႈသွင်ၽၢႆႇ ဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝလႂ် ၸႂ်တီႈၸႅတ်ႈၸၢင်ႈ တၢင်းလႅင်းပၢင်ႇ မဵတ်ႉတႃႇတြႃး ၵဵဝ်ႇၸႃႇၵေႃႈ တေမၢၵ်ႈမီးလီပဵၼ်တူဝ်တွၼ်းၵႂႃႇၼႃႇ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်းၶႃႈ ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းမိူင်းပၢႆး မႄႈႁွင်ႈသွၼ် ပီႈၼွင်ႉတၢင်းၶုၼ်ယူမ်း ပီႈၼွင်ႉတၢင်းလမ်းပုၼ်းလမ်းပၢင်း ပီႈၼွင်ႉ ၵႂႃႇလူင်းဢလၢင်း ပဵၼ်ပေႃႈလဵင်ႉမႄႈလဵင်ႉၵၼ် ယူႇတၢင်းသုၽၼ်ႇပူႇရီႇ ၼၶွၼ်းသဝၼ် ပီႈၼွင်ႉတၢင်းရယွင်း ၸႃႉၸိူဝ်းၼႆႉၶႃႈ။ ပၢႆဢမ်ႇပေႃး ပီႈၼွင်ႉလွႆသၵဵတ်း ပေႃးဢမ်ႇလၢတ်ႈထိုင်ႁေဢိတ်းဢေႃႈ တၢင်းၼႆႉ ၸႂ်လဵၵ်ႉၼႃႇ ၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈ တၢင်းမႄႈတႅင်း မႄႈထဝ်ႈသႅင် တီႈယူႇတၢင်းလွႆၶမ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶူဝ်မုင်းပႃး ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်းၸႃႉတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းတၼင်းလႃး ဝၼ်းၸၼ်ထီႉ 4 ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးၵေႃႈယဝ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇၵေႃႈယဝ်ႉ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူဝ်ႈၼႆႉပဵၼ်တၼင်းလႃး ဝၼ်းၸၼ်ထီႉ 4 ၼႂ်းလိူၼ်ႁူၺ်ႇထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 10 ၶမ်ႈ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ လိူၼ်ၵဝ်ႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႆႈသဝ် သဝ်လႆႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ တၢင်းလီတၢင်းမျၢတ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇတေးလႄႈၸၼေႇ။ ၵူၺ်းၼႃႇဝႃႈ လိူၼ်တင်း 12 ႁူၺ်ႇ လိူၼ်ၸဵင်တေႃႇပေႃးထိုင်လိူၼ် 12 ၵေႃႈ ၵူႈဝၼ်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႃးဝၼ်းပႅတ်ႇၵႂႃႇသိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈၶႃႈ။ ၵွပ်ႈပိူဝ်ႈဝႃႈ လိူၼ်မူၼ်း တေၵႂႃႇႁူပ်ႉထူပ်းၺႃးဝၼ်းၸၼေႇ ဝၼ်းသဝ်တီႈ 9 တေပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 15 ၶမ်ႈ လိူၼ်ၵဝ်ႈမူၼ်း ၼႂ်းၵႄႈၵၢင်ဝႃႇ ပီသႃႇသၼႃႇ 2568 ဝႃႇၼႆႉ တႃႇႁဝ်းၶႃႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ထွင်ႇပိူင်ပၼ်ၵၢမ်ႇ ၸတႃႇဝႃႇသၼႃႇ တင်းၽူဝ်တင်းမေး တင်းၼႃႈႁိူၼ်းတႃယေး တင်းဢုၵ်ႉၸႃႇပိၵ်ႉၸေး လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်ၶဝ်တေမီးၵၢမ်ႇ ၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈ ၸိူဝ်းၸႃႉယူႇၼႂ်းဢယွႆႇ တၢၼ်ႇလီ ၵျၢမ်ႇမႃးၶတ်းၸႂ်ႁဵၼ်းႁူႉ ပၢႆးႁူႉပၢႆးမေႃ လႅင် လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ၵေႃႈယဝ်ႉ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႈတိူင်ႇၵၢဝ်ႇ ႁႃၵၢၼ်ႁႃငၢၼ်း ၼႃႈႁိူၼ်းတႃယေးၵေႃႈယဝ်ႉ ၶႂၢၵ်ႈၵေႃႇတင်ႈ တၢင်းမၢၵ်ႈမီးၸီးပွႆးယေးၵေႃႈယဝ်ႉ ၽူဝ်မေး ၼင်ႇႁိုဝ်ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႃယေးၼၼ်ႉ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၶိူဝ်းတႆးႁဝ်းၶႃႈ လိူၼ်မူၼ်း ပိူၼ်ႈလႄႇၵၼ်ၵူဝ်းၵႂၢႆႇတႆႈၼႃႇၶႃႈ။ ပေႃးႁဝ်းမီးတၢင်းႁိူဝ်ႈႁိူင်းပိူင်းသႂ်ယူႇယဝ်ႉ ႁဝ်းတူၵ်းယူႇၼႂ်းသၽႃႇဝလႂ်တီႈလႂ်ၵေႃႈယဝ်ႉ ၵၢမ်ႇၸတႃႇဝႃႇသၼႃႇႁဝ်း ဢမ်ႇတူၵ်းတၢင်းယၢပ်ႇၵိၼ်း ဢမ်ႇတူၵ်းတၢင်းလပ်းသိင်ႇၽိတ်း ၶိူဝ်းတႆး လိူၼ်မူၼ်း ပိူၼ်ႈလႄႇၵၼ်ၵူဝ်းၵႂၢႆႇတႆႈၼႃႇ ယႃႇပေလိုမ်းၶႃႈ။ ၸၼေႇ ဝၼ်းသဝ်တီႈ 9 ၼႆႉ လိူၼ်ၵဝ်ႈမူၼ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းသေတႃႉၼႆၵေႃႈ ၸိူဝ်းၸႃႉပိူၼ်ႈလႄႇ တေၸႃႉႁဵတ်းဢၢင်ႈသၢင်ႈပွင်ၵၼ်ၵေႃႈ တၢင်းတိမ်ႇလီတူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉပိူၼ်ႈလႄႇၵၼ်ငိူင်ႉဝႄႈမိူဝ်ႈၼႆႉဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃႉတေၸႃႉ ႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁူပ်ႉထူပ်းၺႃး မိူဝ်ႈၼႆႉပဵၼ်ၽီၵိၼ်ၵူၼ်းပႃးထႅင်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႉသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉၶၢႆႉမႃးယူႇဝၢၼ်ႈလဵဝ်ဝၢင်းလဵဝ်ႁိူၼ်းလဵဝ်ၼႃႈၵၢၼ်လဵဝ်ၵၼ် လွင်ႈၼႆႉၵေႃႈလီငိူင်ႉဝႄႈ ဝၼ်းမိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆႇပဵၼ်ပုၼ်ႈၽွၼ်းလီ မိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇ တၢင်းႁိူင်းပိူင်းသႂ်ၽႃႉတီႈသႅင်ႇ ၵွပ်ႈပိူဝ်ႈၶိတ်းတူၵ်းသႂ်ႇၼင်ႇပၢတ်ႈႁႃႈ ပဵၼ်ၼင်ႇပၢတ်ႈသြႃႇသမႃး ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၵေႃႈ ၶီႈတူၵ်းသႂ်ႇၼင်ႇပၢတ်ႇႁူၵ်း ႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ဢဝ်ၶူဝ်းၵုၼ်ႇတူင်ႉၼိုင် ၶၢႆႉၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ လွင်ႈၽုၵ်ႇလွင်ႈသွမ်ႈမိူဝ်ႈၼႆႉ ဢဝ်လမ်းဢဝ်တူၼ်ႈၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢူဝ်ႈ လႆႈလီၶႃႈ။ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ ဢလူဝ်းလူဝ်း သိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေး ၽူဝ်မေးတေသိုဝ်ႉသတ်းလဵင်ႉ ၶႅမ်ႉၼႃႇ မိူဝ်ႈၼႆႉ လၢတ်ႈၸဝ်ႈတီႈၸဝ်ႈတၢင်း တီႈႁိူၼ်းပႃး ပီႈၼွင်ႉႁဝ်းၶႃႈၼေႃႈ တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆး ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူႈပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ တီႈဝဵင်းၵုမ်ၵၢမ် ၸေႉၸုင်ႇယဝ်ႉၶႃႈ တီႈပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မိူဝ်ႈလဵဝ်ၼႆႉၵေႃႈ မီးဝႆႉၸေႉၸုင်ႇယဝ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ပူႇၸေႃႇၵူဝ်းၵႂၢႆႇလႆႈ တီႈမႃးလႆႈသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း သႅင်ႇမႃးလႆႈသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်း ၼႂ်းဝဵင်းလမ်းပုၼ်း မႃးၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပီႈၼွင်ႉၽႃသၢင်းၼေႃႈ မႃးပူႇၸေႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပူႇၸေႃႇၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း တၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်းၶႃႈ ၵႂႃႇပူႇၸေႃႇတီႈမႂ်ႇ တီႈသႅင်ႇလၢၼ်ႉၶွင်သီႇတႃႇၽွၼ်း သႅင်ႇလၢၼ်ႉၶွင်မႄႈတိမ် ယူႇၼႃႈၵျွင်းဝတ်ႉၶူင်းပဝ်ႇၼိူဝ် ႁိမ်းသုမ်ႉၽၵ်းတူၼၼ်ႉၶႃႈ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 တီႈဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႈၸမ်ပေႇထမ်ႈပႃႇ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း မိူဝ်းပူႇၸေႃႇလႆႈတီႈၼၼ်ႈၶႃႈ။ ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်းထႆး မွၵ်ႈၸမ်ပေႇ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႈၵၢင်။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွင်ဝဵင်းၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇဝုၼ်ႇပုၼ်ႈၽွၼ်း တေပူႇၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ်ၵဝ်ႈမႂ်ႇ မီးတၼင်းလႃႇ ဝၼ်းၸၼ် တီႈ 4 မိူဝ်ႈၼႆႉ ဢင်းၵႃး ဝၼ်းၵၢၼ်း တီႈ 5 မိူဝ်ႈၽုၵ်ႈ ဝၼ်းပုတ်ႉ တီႈ 6 ၶႃႈ သွၵ်ႉၵျႃႇ ဝၼ်းသုၵ်း တီႈ 8 ၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လိူၼ်ၵဝ်ႈမူၼ်း 1 ပီမီးၼိုင်ႈပွၵ်ႈ တႃႇဝုၼ်ႇပုၼ်ႈၽွၼ်းႁဝ်း တေလႆႈၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၼင်ႇႁိုဝ်တၢင်းပဵၼ်ယူႇ လွင်ႈၼႃးၵၢၼ် လွင်ႈၼႃးႁိူၼ်း လွင်ႈတၢင်းႁၵ်ႉတၢင်းပႅင်း ပၢၼ်ပဵၼ်ယူႇ တေၶိုၼ်ႈယႂ်ႇၵၢဝ်ႈၼႃႈ ၸိူဝ်းဢၼ်ၼႆႉ တေၶိုၼ်ႈယႂ်ႇ တူဝ်ႈတွၼ်းၵႂႃႇ ဝၼ်းတႃႇမိူဝ်းၼႃႈ ၶိူဝ်းတႆးႁဝ်းၶႃႈ လိူၼ်ၵဝ်ႈမူၼ်း ပိူၼ်ႈလႄႇၵၼ်တႆႈၼႃႈ တေၵႂႃႇၺႃး ဝၼ်းၸၼေႇ ဝၼ်းသဝ် တီႈ 9 လိူၼ်ၵဝ်ႈမူၼ်းတဵမ်ႁူၺ်ႇ ယႃႇပေလႆႈၵၢတ်ႈလႆႈၵျႃႉ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ပူႇၸေႃႇၵူဝ်းၵႂၢႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅတ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ။ လုၵ်ႉၵဵင်း ဢၼ်ၼႆႉၶႃႈ လုၵ်ႉမႄႈတႅင်ၵႂႃႇၵဵင်းလၢဝ် ၶဝ်ႈဝၢၼ်ႈမႄႈၼႃႉၵႂႃႇ ႁေႃႈလူတ်ႉႁေႃႈၵႃးၵႂႃႇလွႆးလွႆး ဢွၼ်တၢင်းတီႈတေထိုင် သေဝဵၼ်ႇမႄႈၼႃႉ ယူႇၽၢႆႇသၢႆႉမိုဝ်းႁဝ်း ၸရိယႃးသိင်ႇၵိူဝ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ၸဝ်ႈပေႃႈၸရေးၶႃႈၼႆႉ။ ဢိူဝ်ႈ ၸႂ်ႈယဝ်ႉလုၵ်ႈ ဝႃႈႁိုဝ်လႃႇလုၵ်ႈ။ ဢေႃႈ။ ဢေႃႈၶႃႈ။ ၶႃႈ ႁဝ်းပူၵ်းဢွၵ်ႇၶူမ်မေး ပေႃႈမႄႈလုၵ်ႈ တင်းႁိူၼ်းတင်းယေး ၶႂ်ႈထၢမ်တူၺ်းပေႃႈ။ ဢေႃႈ ယူႇတၢင်းလႂ်လႃႇလုၵ်ႈ။ သိုဝ်ႉႁူၺ်ၼႆႉ လုၵ်ႈဝၼ်းႁၢင်ႈ ဢေႃႈ ၸႂ်ႈ သိုဝ်ႉဝၼ်းလႂ်လီၶႃႈ ပဵၼ်ဝၼ်းသုၵ်းဢေႃႈ။ ဢိူဝ်ႈ ၵေႃႉတီႈပဵၼ်မေး ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼေႃႈ။ ဢေႃႈ။ ၵႂႃႇသိုဝ်ႉၺႃးဝၼ်းဢၢင်ႇၵႃႇလီၼႃႇ ယႃႇပေၵႂႃႇသိုဝ်ႉၺႃးဝၼ်းၸၼေႇဝၼ်းသဝ် ၽူႈတီႈပဵၼ်မေးၼႃႇ။ ဢေႃႈၶႃႈ ပေႃႈ။ ၽူႈတီႈပဵၼ်ၽူဝ် ၵိူတ်ႇဝၼ်းဢီႈသင်။ ဝၼ်းပုတ်ႉ ပဵၼ်ပုတ်ႉၵၢင်ၶိုၼ်းဢေႃႈ။ ပွၵ်ႈတွင်ႉႁူးၵၢင်ၶိုၼ်း ၵႂႃႇသိုဝ်ႉၺႃးဝၼ်းၸၼေႇဝၼ်းသဝ်ၼႃႇ။ ဢေႃႈၶႃႈ ပေႃႈ။ ဝၼ်းၸၼေႇဝၼ်းသဝ် သွင်ၵေႃႉၽူဝ်မေး ယႃႇပေသိုဝ်ႉပွင်းၵၼ် သိုဝ်ႉၽႂ်သိုဝ်ႉမၼ်းၼႃႇ။ ဢေႃႈၶႃႈ။ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇလုၵ်ႈ။ ပုၵ်ႉၸေႃႇတီႈဝဵင်းၵုမ်ၵၢမ်ဢေႃႈပေႃႈ။ ဢိူဝ်ႈ တီႈဝဵင်းၵုမ်ၵၢမ် ၸႃႇတိမိူင်းလႂ်လုၵ်ႈ။ ၵေးသီးဢေႃႈ။ ဢေႃႈ လူဝ်ႇ လူဝ်ႇ ၵေးသီးၼႆႉ တဵမ်ဝဵင်းၵဵင်းမႂ်ႇဢေႃႈဝႃႈ မိူင်းပေႃးတဵတ်ႇပေႃးယဵၼ်ဢေႃႈယူႇၼေႃႈ။ ဢေႃႈ မႃးၵေႃႈ ယူႇၵေးသီး ၵေးသီးၼေႃႈ။ ႁဵတ်းၵၢၼ်သင်လႃႇလုၵ်ႈ။ မိူဝ်ႈၼၼ်ႉတႄႉ ႁဝ်းႁဵတ်းသူၼ်မွၵ်ႇဢေႃႈ ပေႃႈၸေး ႁဝ်းႁဵတ်းသူၼ်မွၵ်ႇႁႂ်ႈၵေႃႈ မီး 4-5 လိူၼ်ၼႆႉ ႁဝ်းမႃးယူႇဝႆႉၼႂ်းဝၢၼ်ႈၼႆႉ ႁဝ်းဢမ်ႇႁဵတ်းဢဝ်ၵၢၼ်သူၼ်မွၵ်ႇ ႁဝ်းဝႃႈ ၶႂ်ႈထၢမ်တင်းပေႃႈ တေႁဵတ်းၵၢၼ်သူၼ်မွၵ်ႇၶိုၼ်းၼႃႇ တေႁဵတ်းလၢႆးဝၼ်းတေလီႁႃႉၼႆ။ ႁဵတ်းလၢႆးဝၼ်း ႁဵတ်းလၢႆးဝၼ်းတေလီသေ သူၼ်မွၵ်ႇမိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ ပေႃႈ။ ဢိူဝ်ႈ ႁဵတ်းပဵၼ်လၢႆးဝၼ်းပဵၼ်သင် မီးလုၵ်ႈလၢႆၵေႃႉလႃႇလုၵ်ႈ။ မီးႁူၵ်းၵေႃႉဢေႃႈ ပေႃႈ။ ဢိူဝ်ႈ လူဝ်ႇ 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 လုၵ်ႈတဵမ်ဝၢၼ်ႈ လၢၼ်တဵမ်မိူင်းၼေႃႈ။ ဢေႃႈ ႁဝ်း ဢူဝ်း ၶႃႈၵေႃႈ ႁဝ်းပေႃႈမႄႈလုၵ်ႈၵေႃႈ ၶႂ်ႈတႆႈတဵၼ်းပေႃႈၼႃႇ ၼႆၵေႃႈ တေမီးၸမ်ပီဢဝ်ၼႆၵေႃႈ ဢဝ်မႃးၵႃႈတီႈဝဵင်းၵုမ်ၵၢမ် မႃးတႆႈႁေ ပေႃးဝၼ်းလိူၼ်လပ်းၵေႃႈ ႁဝ်းၵေႃႈတႆႈပႅတ်ႈႁေ ၼႆ ပေႃႈၵေႃႈပၼ်ၼႃႇၶႃႈ ၶႃႈသိုဝ်ႉမႃး ဢီႈသင်ဢႃႈ လဵၵ်ႉႁူၺ်မိူဝ်ႈၵမ်းပူၼ်ႉၼႆႉ မႃးတႆႈၵေႃႈ ႁဝ်း မၼ်းပၼ်ပႅတ်ႇၼႆ ပဵၼ်သွင်ဝူင်းႁေၼႆ ၶႃႈဝၢင်း ပေႃႈၶဝ်ၼႆႉၵေႃႈဢဝ်လႄႈ မၼ်းဢဝ် မၼ်းဢမ်ႇၵႂႃႇဢဝ်ၼၼ်ႉၶႃႈၼႃႇ ၼႆ ႁၢင်ႈဢဝ်တႄႉလႆႈဢဝ်ၶႃႈ ပေႃႈ ပေႃႈ။ ပဵၼ်ႁၢင်ႈမၼ်းပဵၼ်ၽူႈဢၼ်ၼႆႉ ၽူႈႁဵတ်းဝူတ်ႈႁဵတ်းၵၢမ်ႇမႃးႁႄႉၵင်ႈတၢင်းၽူဝ်ႁဝ်းယူႇၼႃႇ။ ပေႃးႁဝ်းလႆႈပၢၼ်လႂ် ဢေႃႈၶႃႈ ပေႃးႁဝ်းဢထိထၢၼ်ႇယဝ်ႉ ပေႃးႁဝ်းထုၵ်ႇယဝ်ႉၼႆၵေႃႈ ႁႂ်ႈၵႂႃႇၵၢပ်ႈသွမ်းဝၼ်းပၼ် ပၼ်ၸိူဝ်းၸႃႉ ယႃႇတိၵႃႇပိူၼ်ႈမီးၵုင်ႇမုၼ်တေႃႇမၼ်းၼၼ်ႉၼႃႇ ၵႂႃႇၵၢပ်ႈသွမ်းဝၼ်းပၼ်ပိူၼ်ႈၼႃႇ လူႇသွမ်းဝၼ်းပၼ်ပိူၼ်ႈ ၶဝ်ႈႁေႃႇၽၵ်းႁေႃႇ ၶဝ်ႈထူင်ၽၵ်းထူင်လႆႈ ၶဝ်ႈၵႅင်ႉသွႆးၽၵ်းၵႅင်ႉသွႆးလႆႈၼႃႇ။ ဢေႃႈ မိူဝ်ႈလႂ်ၶႃႈလႃႇပေႃႈ။ ဢိူဝ်ႈ ႁဝ်းဢထိထၢၼ်ႇၵွၼ်ႇ ႁႂ်ႈႁဝ်းထုၵ်ႇၼႃႇ ပေႃးႁဝ်းထုၵ်ႇယဝ်ႉၵေႃႈ ၵႂႃႇလူႇပၼ်ပိူၼ်ႈ ဢိတ်းဢိတ်းဢွၼ်ႇဢွၼ်ႇၼေႃႈ။ ၽႄႈ ဢေႃႈၶႃႈ တႃႇတီႈတေသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ တၢင်းၽၢႆႇၽူဝ်ႁဝ်းၼႃႇ။ ဢေႃႈၶႃႈ ႁဝ်းၵေႃႈ ပေႃႈ သူးတွင်းတိူင်ႇဝႃႈ ယႃႇပေႁႂ်ႈမႃးသၢၼ်ၶတ်း ယႃႇပေႁႂ်ႈမႃးႁႄႉၵင်ႈ တီႈၵၢမ်ႇၸတႃႇဝႃႇသၼႃႇႁဝ်း တႃႇႁဝ်းတေထုၵ်ႇသုၼ်ႇလၢပ်ႈ ၸူၵ်ႈလၢပ်ႈငိုၼ်းၶမ်းၼၼ်ႉၼေႃႈ။ ႁႂ်ႈပိုတ်ႇၽုၺ်ႇပၼ် ၵၢမ်ႇၸတႃႇဝႃႇသၼႃႇႁဝ်း သူးတွင်းတိူင်ႇၼင်ႇၼႆၼႃႇ။ ၽူဝ်ႁဝ်း ဢႃႇယုၵႃႈႁိုဝ်လႃႇ။ 42 ဢေႃႈၶႃႈပေႃႈ။ ဢိူဝ်ႈ တေလႅၵ်ႈတေလၢႆႈ တၢင်းတီႈလီၶိုၼ်ႈ ၵႆႉဝႆႈၽြႃးၼႃႇ ဝၼ်းသိၼ်ဝၼ်းၽြႃး ယႃႇပေတေလႆႈၵၢတ်ႈလႆႈၵျႃႇ ပေႃးယိူၼ်ႉလႆႈယိူၼ်ႉၼိူဝ်ႉယိူၼ်ႉပႃ သမ်ႉၶႅၼ်းလီၼႃႇ။ ဢေႃႈၶႃႈပေႃႈ။ တေလီၵႂႃႇၼႃႇ ၶုသူးတွင်းတိူင်ႇ ႁဝ်းၽူႈပဵၼ်မေးမႄႈ ယႃႇပေဢဝ်ငိုၼ်းဝႆႉၸွမ်းတူဝ်ၼမ်ၼႃႇ လႆႈမႃးၵေႃႈ ၼႅတ်ႈဢဝ်သႂ်ႇဝႆႉၼႂ်းပၢၼ်ႇငိုၼ်းၼႆႉ ၼႅတ်ႈႁွမ်ၶမ်းဝႆႉၼႃႇ။ ဢေႃႈၶႃႈပေႃႈ။ ပေႃးဝႆႉၸွမ်းတူဝ်ႁဝ်းၼမ် မၼ်းၵမ်းလုၵ်ႈၵေႃႉၼၼ်ႉမႃး လုၵ်ႈၵေႃႉၼၼ်ႉ မၼ်းထုၵ်ႇတိၵ်းတိၵ်းဢဝ်ဢႃႈၼႃႇ။ ဢေႃႈ ဢေႃႈၶႃႈပေႃႈ။ ပေႃးဝႆႉၼၼ်ႉၼႆၵေႃႈ တၢၼ်ႇလႂ် ဢၼ်လႂ် ဝိၼႄးပၵ်းပိူင်ႁဝ်း လူဝ်ႇၸႂ်ႉငိုၼ်းၸႂ်ႉၶမ်း ႁဝ်းၵေႃႈလူဝ်ႇမီးၼေႃႈ ဢႃႇယုႁဝ်းတေၼမ်ၶိုၼ်ႈၼႃႇ။ ဢေႃႈၶႃႈပေႃႈ။ ယိၼ်းလီၼေႃႈလုၵ်ႈ ၶတ်းၸႂ်ၼႃႇ။ ဢေႃႈ ၸူမ်းၼမ်ၼမ်ၶႃႈပေႃႈ သႃႇထုၶႃႈပေႃႈ။ ၶႃႈ ၶႃႈ။ မႂ်ႇသုင် မႂ်ႇသုင်ၶႃႈ မႂ်ႇသုင်ၶႃႈလုၵ်ႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ ပေႃႈၸရေးၶႃႈ မိူဝ်ႈၼႆႉၶႃႈ ၶဝ်ၵေႃႈဢဝ်လူတ်ႉမႃး လႄႈၵေႃႈ ဢေႃႈ လိူင်ႈမႃးပၼ်မုၼ်ၸဝ်ႈမတ်ႉ မႃးဢဝ် မႃးထမ်းဝုၼ်းၼႆႉ ၵွၼ်ႇတဵင်ႈႁႃႉ ႁိုဝ်ဝႃႈ ဢွၼ်တၢင်းၵၢင်ဝၼ်းတဵင်ႈ ဢွၼ်တၢင်းၵၢင်ဝၼ်းတဵင်ႈ လႆႈၶႅမ်ႉၼႃႇလုၵ်ႈ။ ဢေႃႈ မိူဝ်ႈလဵဝ်ပႆႇတၼ်းၼႆၵေႃႈဝႃႈႁိုဝ်။ ဢေႃႈ မိူဝ်ႈလဵဝ်မုၼ်ၸဝ်ႈပိူၼ်ႈတၼ်းၶႃႈ။ ဢိူဝ်ႈ ပိူၼ်ႈသုင်းသွမ်းယူႇ ၶဝ်ဝႃႈဢဝ်လူတ်ႉၶဝ်ႁေ ၸင်ႇလႆႈမႃးၵမ်းလိုၼ်းၼႆလႆႈၶႃႈ။ ဢိူဝ်ႈ ပေႃးၶဝ်ယဝ်ႉၼႆၵေႃႈ ဝၢႆးဝၼ်းၵေႃႈလႆႈ ဢွၼ်တၢင်းဝၢႆး 3 မူင်းလုၵ်ႈ ဝၼ်းၼၼ်ႉၵေႃႈ။ ဢေႃႈ ဢွၼ်တၢင်းဝၢႆး 3 ၼႃႇၶႃႈ။ ဢိူဝ်ႈ ဢွၼ်တၢင်းဝၢႆး 3 မူင်း လုၵ်ႈၵိူတ်ႇဝၼ်းဢီႈသင်။ ဝၼ်းဢင်းၵၢၼ်း။ ဝၼ်းဢင်းၵၢၼ်း လႆႈၶႃႈလုၵ်ႈၼေႃႈ။ လုၵ်ႈယူႇတၢင်းလႂ်လႃႇၼႆႉ။ ယူႇလမ်းပုၼ်းၼႆႉဢေႃႈ။ ယူႇလမ်းပုၼ်း ၸႃႇတိမိူင်းလႂ်။ ယူႇလႃႈသဵဝ်ႈၶႃႈ။ ပီႈၼွင်ႉလႃႈသဵဝ်ႈၼႆႉ ပုၵ်ႉၸေႃႇတဵၼ်းတီႈလႂ်လႃႇ လမ်းပုၼ်းၼႆႉ။ တီႈၸဝ်ႈမႄႈၶႃႈဢေႃႈ။ ဢိူဝ်ႈ တီႈၸဝ်ႈမႄႈၸႃႇမတေႇဝီႇ ပေႃးဢဝ်ၶဝ်ႈႁိူၼ်းၼႆၵေႃႈ ဝၢႆႇၵွၵ်းႁူဝ်ၶဝ်ႈၼႃႇ ယႃႇပေသုတ်ႉၶဝ်ႈၼႃႇလုၵ်ႈ။ ဢေႃႈၶႃႈ။ ဢိူဝ်ႈ ဝၢႆႇၵွၵ်းႁူဝ်ၶဝ်ႈ သူးတွင်းထိုင် ၵုင်ႇပေႃႈၵုင်ႇမႄႈ ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၼႃႇ။ ဢေႃႈၶႃႈ။ ႁႂ်ႈၵႅတ်ႇၶႄႁႄႉၵင်ႈ မျႃႉထွၵ်ႈမျွၵ်ႈပၼ် ႁႂ်ႈလုၵ်ႈၶဝ်ယူႇလီမၢၵ်ႈမီး ႁဵတ်းၵၢၼ်ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈၵႂႃႇၼႃႇ ၸူမ်းၸွမ်းၼႃႇလုၵ်ႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီၼႃႇ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ။ လႆႈႁၢႆမႃး ပႆႇႁူႉၶေႃႈသင်။ ၵွၵ်းၽွင်းတိုၵ်ႉဢွၼ်ႇ ၼၼ်ႉႁႃၶေႃႈသင်သွၼ်ၵႂႃႇ မႅၼ်ႈဝႃႈၼၼ်ႉ ယင်းဢမ်ႇလႆႈမီးမႃး ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလၢတ်ႈ ဝၢႆးလိုၼ်းမႃးၼႆႉ ပႆႇႁႂ်ႈတူၵ်းၼမ်ႉတႃ။ ၼွင်ႉယိင်းၼွင်ႉၸၢႆးလႄႈ ၵေႃႉၶဝ်တင်းလၢႆဢိူၺ်း ယႃႇပေလိူဝ်ၵႂၢမ်းပေႃႈမႄႈ ႁူႉပွင်ႇၸႂ်ႁၼ်လႅင်းသေ ၶတ်းၸႂ်မိူဝ်ႈလႂ် ၵႂၢမ်းသင်ၼၼ်ႉ ယႃႇပေလိုမ်းၼႃႈ။ ၵွပ်ႈၽၢႆႇမၢဝ်ႇယင်းတိုၵ်ႉဢွၼ်ႇ ၼၼ်ႉႁႃၵေႃႉသင်သွၼ်ၵႂႃႇ မႅၼ်ႈဝႃႈၼၼ်ႉ ယင်းဢမ်ႇလႆႈမီးမႃး ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလၢတ်ႈ ဝၢႆးလိုၼ်းမႃးၼႆႉ ယႃႇႁႂ်ႈတူၵ်းၼမ်ႉတႃ။ ၼွင်ႉယိင်းၼွင်ႉၸၢႆးလႄႈ ၵေႃႉၶဝ်တင်းလၢႆဢိူၺ်း ယႃႇပေလိူဝ်ၵႂၢမ်းပေႃႈမႄႈ ႁူႉပွင်ႇၸႂ်ႁၼ်လႅင်းသေ ၶတ်းၸႂ်မိူဝ်ႈလႂ် ၵႂၢမ်းသင်ၼၼ်ႉ ယႃႇလိုမ်းၼႃႈ။ ၵွၵ်းၽွင်းတိုၵ်ႉဢွၼ်ႇ ၼၼ်ႉႁႃၵေႃႉသင်သွၼ်ၵႂၢမ်း မႅၼ်ႈဝႃႈၼၼ်ႉ ယင်းဢမ်ႇလႆႈမီးမႃး ၸိူဝ်းမီးမႄႈၼၼ်ႉ ၶႅၼ်းတေႃႈထွမ်ႇဢဝ်ၵႂၢမ်းလၢတ်ႈ ဝၢႆးလိုၼ်းမႃးၼႆႉ ယႃႇႁႂ်ႈတူၵ်းၼမ်ႉတႃ။ ဢေႃႈၶႃႈ ၸူမ်းၸွမ်းၶွပ်ႈၶုၼ်း မုၼ်တၢင်ႇၵေးၸူး ယႂ်ႇယႂ်ႇၼမ်ၼမ် တေႃႇပီႈၼွင်ႉဢမျၢတ်ႈ တီႈလႆႈၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ပႃး ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ၶႃႈ ၽိတ်ႈပၢင်းမိူဝ်းဝႆႈပၼ် ၸေးၸုင်ႇယဝ်ႉၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈထူင်ဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃႇၵူႇမႃႇ ပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်သၢမ်ပူ သႅၼ်ႁႆးမႁႃထၢတ်ႈၶႃႈ မိူဝ်းပုၵ်ႈၸေႃႇလႆႈတီႈ သၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ဝဵင်းဝဵင်းႁႅင်ဢေႃႈ ၼႂ်းဝဵင်းဝဵင်းႁႅင် ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵူၼ်းတၼင်းလႃႇ ဝၼ်းၸၼ် သီလူတ်ႉလႃးၵႃးၶီႇ ထူင်ပႅၵ်ႉတိူင်ပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပိူၼ်ႈလႄႇၵၼ်ငိူင်ႉဝႄႈသီလႅင် ဢမ်ႇလႄႇၵၼ်သုင်ႉသွင်ႇၸႂ်ႉ။ ၼင်ႇႁိုဝ်ဢၼႃႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်ႉသွင်ႇၸႂ်ႉ သီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်ႉသွင်ႇၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်ႉသွင်ႇၸႂ်ႉၶႃႈဢေႃႈ။ သီသွမ်ႇထဝ်ႈ သီၶမ်း သီၶွင်ႇ ၵူၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူႈၵႆႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ဢၼ်ၼႆႉၶႃႈ တေၵႂႃႇပုၵ်ႈၸေႃႇမႃးဝႆႉ ဝၼ်းမိူဝ်ႈၽုၵ်ႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 5 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထုၵ်ႇၺႃးပဵၼ်လိူၼ် 9 မႂ်ႇၶိုၼ်ႈ 11 ၶမ်ႈ၊ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ပဵၼ်ဝၼ်းၵႅၼ်ႇၶႅင် ပဵၼ်ဝၼ်းႁႅင်းပႃး ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ၊ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီၼၵႃးငူးဢွၼ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ဢလူဝ်း ယူႇၵႆၼႃႇၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉၶႃႈ။ ၵူၺ်းၼႃႇ ပေႃးယူႇဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈလႆႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈလႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ မႃးပုၵ်ႈၸေႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင် တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ။ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းသႆး ၵႂႃႇတီႈဝဵင်းသႆးၶႃႈ။ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃ ႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ။ ဝၼ်းဢၢင်ႇၵႃႇ ဝၼ်းမိူဝ်ႈၽုၵ်ႈ ဢၢင်ႇၵႃႇၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽုင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းထုၼ်းသေတႃႉၼႆၵေႃႈ ပိူၼ်ႈလႄႇၵၼ်လႃးလႃး ဢမ်ႇၵျိူဝ်းၸႃးသိုဝ်ႉၶိူင်ႈၸၢၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ပႃး သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ပိူၼ်ႈၵေႃႈဢမ်ႇလႄႇၵၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇ ပၼ်ၶတိသဵတ်ႈၸႃႇ ၶိၼ်းၵၼ်ဢဝ်ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး ပိူၼ်ႈဢမ်ႇလႄႇၵၼ်ၶႃႈ။ ၽီၵိၼ်ၽီ ဢမ်ႇလီမီးမႃႇသႃႇ ပၢင်သွမ်းၽင်ၽီၽဝ်ၽီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ပႆလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ပႆပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉလွႆဝႃးဝီး လွႆၸၢင်ႉ မႄႈသူၺ် ၵႂႃႇပုၵ်ႈၸေႃႇတီႈမႄႈသူၺ်ၶႃႈ။ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ။ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၵၸၢၼ်း ပုင်ႇၼမ်ႉဝႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼေႃႈ။ ပီႈၼွင်ႉမိူင်းတႆးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႈၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ပေႃးၼႂ်းဝဵင်းပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ပီႈၼွင်ႉတၢင်းၼွင်ၽႃၶမ်း ၵႂႃႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်း မိူင်းတႆးပွတ်းႁွင်ႇ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၸိူဝ်းၸႃႉတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈထလိတ်ႉထေႃးယၢမ်း ယၢမ်းၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ယၢမ်းပွႆႇၵူႈႁိမ်ၵႂႃႇ ယၢမ်းတေၸႃႉပွႆႇၵူႈပွႆႇႁိမ် ၶႅမ်ႉၼႃႇ မိူဝ်ႈၽုၵ်ႈၼႆႉၼေႃႈ။ ၶွင်ၶႂၼ် ၶႂၼ်ၵေႃႈမႃး ၵျိူဝ်းၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၶႅမ်ႉၼႃႇ ႁူပ်ႉထူပ်းၺႃး ဝၼ်းမႁႃႇသလေႃးၵ ပူႇထဝ်ႈ ယွမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ သၢႆၶူၼ်ႁူဝ်လႆႈ ၽုၺ်ႇၸိုဝ်ႈၶူဝ်းၵုၼ်ႇလႆႈလီ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း လိူၼ် 9 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ။ ၶေႃယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းၼၼ်ႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈၸဵဝ်းၵႂႃႇထိုင်ပၵ်းပိူင်ယိူင်းမၢႆ ထိုင်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁၢပ်ႇၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယူႇယူႇၵိၼ်မဝ်ႈ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈ ယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းမႄႈတင်းပေႃႈယူႇယဝ်ႉ။ လႅတ်ႇဢွၵ်ႇၵၢင်လွႆ သင်မိူင်းလႅင်းၼႆႉ လႄႇလႄႇႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆး ၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်းၸွမ်း ၵူၼ်းမိူဝ်ႈၵူၼ်းၼိုင်ႈယူႇယဝ်ႉ။ ၵုမ်ႇလႆႈတၢႆ ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း။